မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 4 ပီ 2026 ၼႆႉ တွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ႁေႃၸဝ်ႈပူႇ ထုၵ်ႇၺႃးၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်း မိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈသီပုၼ်းရိူင်း လႆႈၶဝ်ႈၵူတ်ႇထတ်းၸွမ်းၼင်ႇမိူဝ်ႈဢွၼ်ၼႃႈၼႆႉ မီးၶလိပ်ႉ မီးၶႅပ်းႁၢင်ႈ ပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်း တင်းၼမ်တင်းလၢႆ ၵဵဝ်ႇၵပ်းလူၺ်ႈလွင်ႈတၢင်းယုမ်ႇယမ် ၸဝ်ႈပူႇဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ၽိူဝ်ႇဝႃႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵႂႃႇၵူတ်ႇထတ်းယဝ်ႉသေ လႆႈႁူႉဝႃႈ ပိုၼ်ႉတီႈတီႈၼၼ်ႈၼၼ်ႉ မီးဝႆႉယူႇတီႈ ဝၢၼ်ႈၼူၼ်းပႃႇတူႇ ဢိူင်ႇၼွင်ၵႄး ၸႄႈဝဵင်းသီပုၼ်းရိူင်း ၸႄႈတွၼ်ႈၼွင်ပူဝ်းလမ်းၽူး မိူင်းထႆး ၵေႃႈလႆႈၵႂႃႇႁူပ်ႉထူပ်းႁၼ် ၼၢႆးၸၢႆးၶႃႈ ပဵၼ်ၵူၼ်းလုမ်းလႃးတူၺ်းထိုင်ပိုၼ်ႉတီႈတီႈၼၼ်ႈ။ ၵမ်းၼၼ်ႉ ပိူၼ်ႈၵေႃႈလႆႈတွင်ႈထၢမ်သေ မၼ်းၸၢႆးၵေႃႈ သပ်းၸႅင်ႈသပ်းလႅင်းၼႄဝႃႈ ပိုၼ်ႉတီႈတီႈၼၼ်ႈၼၼ်ႉၼႆ တင်ႈၶိုၼ်ႈမႃးပဵၼ်တီႈတိုဝ်းၵမ်သိၼ်ထမ်း ပိူဝ်ႈတႃႇႁႂ်ႈၵူၼ်း တီႈဢၼ်ပိူၼ်ႈသူၼ်ၸႂ်ယုမ်ႇယမ်ၼပ်ႉထိုဝ်ၼႆႉ မႃးႁဵၼ်းႁူႉပဵၼ်ၸၼ်ႉၸွမ်ၸၢတ်ႈပၢၼ်ၼႆဢေႃႈ။ မီးၼၢႆးၸၢႆးၼႆႉ ပဵၼ်ၵူၼ်းလုမ်းလႃးတူၺ်းထိုင်ၼႆၶႃႈ။ တီႈလိၼ်ၼႆႉတႄႉၵေႃႈ ပဵၼ်ၶွင်မေးၸိူင်ႉၼႆဢေႃႈ။ မၼ်းၸၢႆးလၢတ်ႈထႅင်ႈဝႃႈ ဢၼ်လႆႈၸတ်းတင်ႈၼႆႉမႃးတႄႉၵေႃႈၼႆ ပိူဝ်ႈတႃႇသွၼ်ပၼ် ၵူၼ်းတီႈဢၼ်ပိူၼ်ႈသူၼ်ၸႂ်ၼၼ်ႉၶႃႈၼႃႇၼေႃႈ။ ၶႂ်ႈမီးၽဝၸၢတ်ႈပၢၼ်လီႁႃႉ ႁႂ်ႈဢွင်ႇပူၼ်ႉလွတ်ႈ လွင်ႈၵိူတ်ႇၵႄႇၸဵပ်းထဝ်ႈပဵၼ်တၢႆ ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ၵူၼ်းသွၼ်မၼ်းၵေႃႈပဵၼ်ၼၢႆးၸၢႆးၼၼ်ႉယဝ်ႉၼႆဢေႃႈ။ ၵေႃႈမီးၵူၼ်းဢၼ်တီႈပိူၼ်ႈမႃးတိုဝ်းၵမ်သိၼ်ထမ်းၼႆႉၶႃႈၼႃႇ တီႈဢၼ်ပိူၼ်ႈယုမ်ႇယမ်ၼပ်ႉထိုဝ်ၼၼ်ႉၼႃႇၼေႃႈ။ သေၵေႃႈ ပိူၼ်ႈၵေႃႈဢွၼ်ၵၼ်ႁွင်ႉမၼ်းၸၢႆးဝႃႈ လူင်ပူႇ ၸဝ်ႈပူႇ ႁဵတ်းၸိူင်ႉၼႆဢေႃႈ။ လိူဝ်သေၼၼ်ႉၼႆ မၼ်းၸၢႆးၼႆႉၵေႃႈ ယင်းမီးလွင်ႈႁဵတ်းတၢင်းသၢင်ႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၽုၵ်ႇသွမ်ႈၶႃႈ။ သေၵေႃႈ ပိုတ်ႇတိုဝ်ႉတၢင်းႁႂ်ႈပိူၼ်ႈမႃးလူင်းတိုၼ်းႁဵတ်းၸွမ်း ၼိုင်ႈႁုၼ်ႈလႂ်ၼႆႉ 100 ဝၢတ်ႇၼႆဢေႃႈ။ မီးၽူႈၶဝ်ႈၸုမ်းယူႇမွၵ်ႈ 30 ၸိူဝ်းၼႆႉၶႃႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ်ၵႂႃႇထူပ်းၼၢႆးၸၢႆးၼၼ်ႉၶႃႈ ၵေႃႈမီး လုၵ်ႈသိတ်ႇတပႄးၼႆႉ မွၵ်ႈၸဵတ်းထိုင်ပႅတ်ႇၵေႃႉၶႃႈ။ လႄႈ ၸိူဝ်းၶဝ်ၼႆႉၵေႃႈ လၢတ်ႈတီႈၽူႈမီးပုၼ်ႈၽွၼ်းၶဝ်ဝႃႈ ၸိူဝ်းၶဝ်ၼၼ်ႉ တဵမ်ဢူၵ်းတဵမ်ၸႂ်သေၵေႃႈ မႃးတီႈၼႆႈ ယဝ်ႉၵေႃႈ ႁူမ်ႈလူင်းတိုၼ်း ဝႃႈသင်ဝႃႈၸိူင်ႉၼႆၵေႃႈ တဵမ်ဢူၵ်းတဵမ်ၸႂ်ၼၼ်ႉၼႃႇၼေႃႈ။ ဢမ်ႇၸႂ်ႈလႄႈဝႃႈ ထုၵ်ႇၺႃးတဵၵ်းတဵင် ထုၵ်ႇၺႃးလွၵ်ႇၺႃးလႅၼ်ဢီႈသင် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ဢိင်ၼိူဝ်ဢမ်ႇႁူပ်ႉထူပ်းႁၼ်ၵူၼ်းတီႈဢၼ်တူၵ်းပဵၼ်ယိူဝ်ႇႁဵတ်းၼႆႁေလႄႈ ၸင်ႇလႆႈၼႄႉၼမ်းႁႂ်ႈၼၢႆးၸၢႆးၼႆႉ တေႁဵတ်းသင်ၵေႃႈ ၶပ်းၶိုင်ႁႂ်ႈမၼ်းထုၵ်ႇမႅၼ်ႈ ၸွမ်းၼင်ႇပၵ်းပိူင်မၢႆမီႈသေလႄႈၼႃႇ လၢတ်ႈၼႄမၼ်းၸၢႆးၵႂႃႇၸိူင်ႉၼၼ်ၶႃႈ။ ၶၢဝ်းယၢမ်းသိုပ်ႇမႃး မိူဝ်ႈဝၼ်းထီႉ 25 ၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းထႅင်ႈႁဵတ်းၼႆၼေႃႈ။ ဝၢႆးသေယင်းတိုၵ်ႉႁၼ်ၶလိပ်ႉဝီႇတီႇဢူဝ်ႇ ဝႃႈသင်ဝႃႈၸိူင်ႉၼႆ ၼႂ်းသိုဝ်ႇတူင်ႇၵူၼ်း ဝႃႈသင်ဝႃႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈၵႂႃႇယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ်ၼၢႆးၸၢႆး လႄႈတင်းၵေႃႉပဵၼ်မေးၼၢင်း မီးၶႃသွင်ၵေႃႉၽူဝ်မေးၼႆၶႃႈ။ သေၵေႃႈ ဢွၼ်ၵၼ်ႁဵတ်းၵၢၼ်ၽုၵ်ႇသွမ်ႈယူႇၼၼ်ႉၼႃႇၼေႃႈ။ ႁၼ်ၶႃသွင်ၵေႃႉၵူၺ်း တၢင်ႇၵေႃႉတၢင်ႇၵူၼ်းတႄႉၵေႃႈ ဢမ်ႇႁၼ်ပႃး ႁဵတ်းၸိူင်ႉၼႆၼႃႇ။ ၵမ်းၼႆႉၵေႃႈ လႆႈတွင်ႈလႆႈထၢမ်ၼႃႇၼေႃႈ ႁဵတ်းသင်လႄႈပဵၼ်ၸိူင်ႉၼၼ်ၸိူင်ႉၼႆၼႆ။ ၼၢႆးၸၢႆးၵေႃႈလၢတ်ႈဝႃႈ ၶလိပ်ႉဝီႇတီႇဢူဝ်ႇ ဢၼ်ပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်း ဝႃႈသင်ဝႃႈၸိူင်ႉၼႆ မၼ်းပဵၼ်ဢၼ်ၵဝ်ႇၶၢဝ်းၼၼ်ႉ လႆႈထၢႆႇဝႆႉႁိုင်ယဝ်ႉၶႃႈ။ လႄႈ မၼ်းၸၢႆးၵေႃႈ ဢမ်ႇလႆႈပဵၼ်ၵူၼ်းၽူတ်ႉၶလိပ်ႉဝီႇတီႇဢူဝ်ႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ မိူဝ်ႈလဵဝ်တႄႉၵေႃႈ ႁဵတ်းၼႃႈတီႈပုၼ်ႈၽွၼ်း ၽုၵ်ႇၽၵ်းယိူဝ်ႈၼၢင်းၶဵဝ် ႁဵတ်းၵၢၼ်ၽုၵ်ႇသွမ်ႈၵူၺ်းယဝ်ႉၶႃႈ။ မၼ်းၸၢႆးတႄႉၵေႃႈ လၢတ်ႈၸိူင်ႉၼၼ်ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ သၽ သီပုၼ်းရိူင်း တၢင်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆဢေႃႈ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈၼႆႉၼႆ ပီႈၼွင်ႉၶႃႈ ၸွင်ႇတွင်းလႆႈၵေႃႈ ဢမ်ႇႁူႉၶႃႈၼႃႇၶႃႈ။ တွင်းလႆႈဝႃႈ မိူဝ်ႈပွၵ်ႈၼိုင်ႈ ၶႃႈယၢမ်ႈဢဝ်မႃးပိုၼ်ၽႄႈၼေႃႈ။ ဝႃႈႁႂ်ႈမၼ်းပိုၼ်ၽႄႈၵႂႃႇၼိူဝ်သိုဝ်ႇတူင်ႇၵူၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ၵေႃႈမီးၵူၼ်းဢွၼ်ၵၼ်ပၼ်တၢင်းႁၼ်ထိုင်ၸိူင်ႉၼႆတင်းၼမ်။ သေၵေႃႈ ထိုင်တီႈၽူႈမီးပုၼ်ႈၽွၼ်းၶဝ် သမ်ႉပေႃးလႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းႁႂ်ႈၼႃႇၼေႃႈ။ ပေႃးဝႃႈၵူတ်ႇထတ်းၵေႃႈ ၶေႃႈမုၼ်းလိုၼ်းသုတ်းၵေႃႈ ၸိူင်ႉႁဝ်းထွမ်ႇၵႂႃႇမိူဝ်ႈၵႆႈၼၼ်ႉယဝ်ႉၼႆၶႃႈ။ လွင်ႈၼႆႉၵေႃႈ မၼ်းၼႄႁႂ်ႈႁၼ်ဝႃႈ တီႈမိူင်းထႆးၸိူင်ႉၼႆၶႃႈၼေႃႈ လႃႈလီႈႁဵတ်းဢမ်ႇလႆႈၶႃႈၼေႃႈ။ ပေႃးဝႃႈႁဵတ်းဢမ်ႇထုၵ်ႇမႅၼ်ႈတႄႉတႄႉၼႆလႄႈၵေႃႈ မၼ်းၵေႃႈဢမ်ႇႁိုင်သင်ၶႃႈၼေႃႈ။ ပေႃးဝႃႈပိူၼ်ႈႁပ်ႉႁူႉယဝ်ႉၼႆ ပိူၼ်ႈၵေႃႈလူင်းပိုၼ်ႉတီႈၶဝ်ႈထတ်းဢၼ်ဝႃႈၼၼ်ႉယဝ်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၶၢဝ်ႇႁူဝ်ၼႆႉၵေႃႈ ႁၼ်ထိုင်ဝႃႈပဵၼ်လွင်ႈလီၾၢင်ႉၶႃႈၼႃႇ။ လုၵ်ႈဢွၼ်ႇဢႃႇယု 4 ၶူပ်ႇ ၶမ်ၼႂ်းၵႃးႁဵဝ်ၵေႃႈ လူႉသဵင်ႈသၢႆၸႂ်ၵႂႃႇၼႆဝႃႈၼႆ။ တီႈဝဵင်းၶွၼ်ၵႅၼ်ႇ ၸႄႈတွၼ်ႈၶွၼ်ၵႅၼ်ႇ မိူင်းထႆးၼၼ်ႉ မီးလုၵ်ႈဢွၼ်ႇယိင်းၵေႃႉၼိုင်ႈ ၶမ်ယူႇဝႆႉတီႈၼႂ်းၵႃးသေၵေႃႈ လူႉသဵင်ႈသၢႆၸႂ်ၵႂႃႇပႅတ်ႈ။ ၸဝ်ႈၼႃႈတီႈပလိၵ်ႈႁၢၼ်ဝဵင်းၶွၼ်ၵႅၼ်ႇ လၢတ်ႈတီႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 4 ပီ 2026 ယၢမ်းဝၢႆးဝၼ်း 2 မူင်းၶိုင်ႈ လႆႈႁူႉၶၢဝ်ႇဝႃႈ မီးလုၵ်ႈဢွၼ်ႇဢႃႇယု 4 ၶူပ်ႇ ၶမ်ၼႂ်းၵႃးသေၵေႃႈ လူႉသဵင်ႈသၢႆၸႂ်ၵႂႃႇၼႆလႄႈ ပႃးတင်းၸုမ်းပရႁိတၶဝ်သေ လႆႈၵႂႃႇၸွႆႈထႅမ်ၸိူင်ႉၼႆဢေႃႈ။ ၽိူဝ်ႇဝႃႈၵႂႃႇထိုင်တီႈၼႃႈႁိူၼ်းလင်ၼိုင်ႈ ဢၼ်မီးၼႂ်းပွၵ်ႉ เทพารักษ์ ၼၼ်ႉ လႆႈႁၼ်ၼၢင်းယိင်းၵေႃႉၼိုင်ႈ ဢႃႇယုမွၵ်ႈ 34 ပီ ၵေႃႉပဵၼ်မႄႈလုၵ်ႈဢွၼ်ႇ မီးၼႃႈမွင်ၸႂ် ၶေႃးၶူမ်သေၵေႃႈ မွၵ်ႇလၢတ်ႈၼႄၸဝ်ႈၼႃႈတီႈၶဝ်။ မၼ်းၼၢင်းၼၼ်ႉၼႆႉ ဢဝ်လုၵ်ႈယိင်းဢွၼ်ႇ 4 ၶူပ်ႇ ၽၢၵ်ႇဝႆႉတီႈမႄႈထဝ်ႈၶဝ်သေ ၵႂႃႇႁဵတ်းၵၢၼ်တၢင်ႇတီႈ။ မိူဝ်ႈဝႃႈ ယၢမ်းၵၢင်ၼႂ် 9 မူင်း ၶိုၼ်းမႃးၸႂ်းလုၵ်ႈယိင်းၶႃႈ။ လုၵ်ႈယိင်းလၢတ်ႈဝႃႈ ၶႂ်ႈၵႂႃႇဢႅဝ်ႇလႄႇ တၢင်းၼွၵ်ႈၼႆႁေလႄႈ မၼ်းၼၢင်းၼႆႉၵေႃႈ လၢတ်ႈဝႃႈ တေဢွၼ်ၵႂႃႇလႄႇၼႆဢေႃႈ။ တေႃႈလဵဝ် မႄႈတေလိုဝ်ႈႁိူဝ်ႉသေၵွၼ်ႇ ဝၢႆးဝၼ်းၸင်ႇၵွႆႈဢွၼ်ၵႂႃႇလႄႇၼႆသေၵေႃႈ မၼ်းၼၢင်းၵေႃႈ ၼွၼ်းလိုဝ်ႈယဝ်ႉ ဢဝ်လပ်းမွႆႈၵႂႃႇၼႆဢေႃႈ။ ၽိူဝ်ႇဝႃႈတိုၼ်ႇမႃးၼႆၸိုင် ဢမ်ႇႁၼ်လုၵ်ႈယိင်းၶႃႈ။ ထၢမ်မႄႈထဝ်ႈၵေႃႈဝႃႈ ဢမ်ႇႁူႉ ၵႂႃႇလႂ်ၼႆလႄႈ ဢွၼ်ၵၼ်လႄႇႁႃ သမ်ႉပေႃးၸွတ်ႇၵေႃႈဢမ်ႇႁၼ်ၶႃႈ။ ထိုင်မႃးယၢမ်းဝၢႆးဝၼ်း 1 မူင်းၶိုင်ႈ ၵႂႃႇၽုၺ်ႇၽၵ်းတူၵႃး ၸင်ႇလႆႈႁၼ်လုၵ်ႈဢွၼ်ႇ ၼွၼ်းလူႉသဵင်ႈဝႆႉယူႇတီႈၼႂ်းၵႃးၼႆဢေႃႈ။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ လုၵ်ႈဢွၼ်ႇၶဝ်ၵႂႃႇယူႇၼႂ်းၵႃးသေ ဢဝ်ၽၵ်းတူလွၵ်ႉပႅတ်ႈ ဢိုတ်းပႅတ်ႈ သမ်ႉဢမ်ႇႁူႉလၢႆး ၽုၺ်ႇၽၵ်းတူၵေႃႈႁင်းမၼ်း လႅတ်ႇမႆႈၵေႃႈႁင်းမၼ်းသေၵေႃႈ ဢၢပ်ႈတေထူၺ်ႈၸႂ်ယၢပ်ႇယဝ်ႉ လူႉသဵင်ႈၵႂႃႇ။ ၵႃးလမ်းၼၼ်ႉၼႆႉ တိုၵ်ႉပိၼ်ႇမႂ်ႇၵူၺ်းၼႆၶႃႈ။ ပႆႇလႆႈၼႄလုၵ်ႈဢွၼ်ႇလၢႆးၽုၺ်ႇၽၵ်းတူ မိူဝ်ႈၵႃးၵဝ်ႇလမ်းဢွၼ်တၢင်းတႄႉၵေႃႈ လႆႈသွၼ်ၼႄလၢႆးၽုၺ်ႇၽၵ်းတူယူႇ ၸိူင်ႉၼႆဢေႃႈ။ မိူဝ်ႈၸဝ်ႈၼႃႈတီႈၶဝ် ၽုၺ်ႇတူၺ်းၵွင်ႈ CCTV ယၢမ်းၵၢင်ၼႂ် 9 မူင်း လုၵ်ႈဢွၼ်ႇၼႆႉ ႁွပ်ႇတင်းသိူဝ်ႈၶူဝ်းလႄႈ တၢင်းလဵၼ်ႈမၼ်းသေၵေႃႈ ၶဝ်ႈၵႂႃႇပႂ်ႉမႄႈၶဝ်တီႈၼႂ်းၵႃး ၵိုဝ်းမၢင်ဝႃႈ တေလႆႈၵႂႃႇလႄႇၸွမ်းမႄႈၼႆဢေႃႈ။ ၸဝ်ႈၼႃႈတီႈၶဝ် ဢဝ်တူဝ်လုၵ်ႈဢွၼ်ႇၼၼ်ႉ ၵႂႃႇဝႆႉတီႈႁူင်းယႃသေ တေထတ်းတူၺ်းၶႃႈၼေႃႈ၊ တေထတ်းတူၺ်းသိုပ်ႇၵႂႃႇထႅင်ႈၼႆၶႃႈ။ ၼႆၵေႃႈ ပၼ်ၾၢင်ႉပႃးဝႃႈ ႁိူၼ်းဢၼ်မီးလုၵ်ႈဢွၼ်ႇလဵၵ်ႉၼၼ်ႉ ထုၵ်ႇလီၸွမ်းတူၺ်းလုၵ်ႈဢွၼ်ႇယူႇတႃႇသေႇ၊ ဢမ်ႇလီပွႆႇယူႇဝႆႉၵေႃႉလဵဝ်ၶႃႈ။ လူတ်ႉၵႃးၼႆၵေႃႈ ထုၵ်ႇလီလွၵ်ႉဝႆႉၵူႈၵမ်း ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ၼႆၵေႃႈ ႁၼ်ထိုင်ဝႃႈပဵၼ်လွင်ႈလီၾၢင်ႉတႄႉတႄႉၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈလဵဝ်ၵေႃႈ သမ်ႉႁွတ်ႈထိုင်မႃး ၶိင်ႇၶၢဝ်းႁွၼ်ႉမႆႈၸိူင်ႉၼႆသေလႄႈ ၸိူင်ႉၼႆၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၼႆၶႃႈ။ မိူဝ်ႈလဵဝ်ၼႆႉ မၼ်းႁွၼ်ႉမႆႈႁႅင်းၼႃႇဢႃႇလႃႇၶႃႈၼေႃႈ။ ယႃႇပေဝႃႈယူႇဝႆႉတီႈၼႂ်းၵႃးၶႃႈလႃႇၼေႃႈ၊ တေႃႈၼင်ႇယူႇၼႂ်းႁိူၼ်း လူမ်းယူႇတၢင်းၼွၵ်ႈႁိူၼ်း ဝႃႈသင်ဝႃႈၸိူင်ႉၼႆၼေႃႈ မၼ်းၵေႃႈသမ်ႉပေႃးႁွၼ်ႉမႆႈၼႃႇယဝ်ႉၼႆၼေႃႈ။ ၸိူင်ႉဝႃႈၼၼ်ယဝ်ႉ ပေႃးမီးလုၵ်ႈဢွၼ်ႇၼႆ ယိင်ႈၶႅၼ်းလီၾၢင်ႉ။ ဢၼ်ယဝ်ႉၵေႃႈ ထႅင်ႈဢၼ်ၼိုင်ႈ ၸိူင်ႉၽူႈမီးပုၼ်ႈၽွၼ်းၶဝ်ဝႃႈၼေႃႈ ၵႃးၼႆႉ ပေႃးပဵၼ်လႆႈတႄႉၵေႃႈ ပေႃးလူင်းယဝ်ႉၼႆ ပိၵ်ႉၽၵ်းတူမၼ်းတႃႇသေႇၼႆ မၼ်းလွတ်ႈၽေးလၢႆလၢႆမဵဝ်းၼေႃႈ၊ လွတ်ႈၽေးပႃးၵူၼ်းလၵ်ႉ ဝႃႈသင်ဝႃႈ ႁဵတ်းၸိူင်ႉၼႆပႃးၼႆၶႃႈၼႃႇ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။